ႁူဝ်ၼွၼ်းတိုၼ်ႇၸႅင်ႈမႃးယဝ်ႉ ၸင်ႇၵွႆႈမွမ်း မွမ်းသဵင်ဢွၼ်ႇထၢၼ်ႇ ပေႃးဢူမ်ယွမ်း ယွမ်းၼေႃႈ မႄႈဝၼ်းၸႃႇ ႁႃလဵင်ႉၶဝ်လုၵ်ႈလၢင်း ႁူမ်ႈတင်းသၵ်းၶေႃးသၵ်းလႅင်း ထၢၼ်ႇပွမ်ပဵၼ်ၼႃႇသဝ်း။ ထိုင်တီႈမူႇမႂ်ႇယႂ်ႇမႃးယဝ်ႉ ပႆတွမ်ၸွမ်းသဵၼ်ႈတၢင်း ၼိုင်ႈၶႅၼ်ၼႃႇ ဝႆႉဢွင်ႇ ဝႆႉဢၢင်ႈၶွၼ်ႇၶဝ် ႁဵတ်းဢႃႇႁၢၼ်မႄႈၽႃးပၢင် ပေႃႈလႄႇၸွမ်းတီႈ ၸွမ်းဢဝ်ၼႆၼေႃႈ။ တူၺ်းလူး မၢင်ပွၵ်ႈ မႄႈၸဝ်ႈဢဝ်သေ တႅင်ၸိင်ႇႁဵတ်းၵွႆး တႅင်လၢႆးႁဵတ်းမေႃး ႁႂ်ႈဢၼ်ၵၢၼ်ထေႃးလဵၼ်ႈၸွမ်းသဝ်း ၵူဝ်လုၵ်ႈယိင်းလုၵ်ႈၸၢႆး လႆႈလၢဝ်လႆႈၵႆႁိူၼ်း။ မႄႈၸဝ်ႈၼွင်ႇတႃၼွင်ႇၶႃႈ ဝႃႈၸႃႇၵႆႉဢုပ်ႇလၢတ်ႈၸူးတေႃႇ တူဝ်ၵေႃႈၼွၼ်းလိူၼ်း ႁဵၼ်းၵေႃႉတၢင်းလုၵ်ႈလၢင်း လုၵ်ႈယိင်းလုၵ်ႈၸၢႆး လဵၵ်ႉပႆႇယႂ်ႇ ၸႂ်ႁွႆးတိတ်းထိုင်ၼႆၼေႃႈ။ ၸွင်ႇဝႃႈ တၢင်းၼုင်ႈတၢင်းၵိၼ် တၢင်းသုင်းၵေႃႈၼေႃႈ မႄႈၶမ်းၶိုင် ၼိုင်ႈတူင်ႉၶွၼ်း ယွၼ်ႉၶဝ်လုၵ်ႈလၢင်း ႁၢင်ႈပွမ်ပဵၼ်ၼင်ႈပဵၼ်ၼွၼ်း။ ၵူဝ်ဢၼ်တုၵ်ႉၶ လႆႈယၢပ်ႇမႆႈ ယႃႇႁႂ်ႈႁူဝ်ဢွၼ်ႇၶႆႈ တွင်ႉဢွၼ်ႇၶိုၼ်ႈ ယႃႇၸိုၼ်ႈၶႅၼ်မႅင်ႇ မေႃလၢတ်ႈၶျေႃးဝၢၼ်။ ယၢမ်းမိူဝ်ႈဢၼ်လုၵ်ႈၼွၼ်း ဝႃႈၼႆၵေႃႈ ပႆၽၢႆႇၸွမ်းတီႈဢိူၼ်းၵေႃႈ ငွမ်ႈငႅမ်ႈ ၵူဝ်လုၵ်ႈယိၼ်းသဵင်ၼႆၼေႃႈ။ သင်ဝႃႈ ၸဝ်ႈတင်းၸႂ်ၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ်း မႄႈၶမ်းၸဝ်ႈႁဝ်း တင်းၸွမ်းမူၺ်း။ ၶူပ်ႇမိူဝ်းလၢတ်ႈတေႃႇမႄႈတင်းပေႃႈ ဢေႃႈဢေႃႈၶႃႈၶႃႈ ႁဝ်းယႃႇၵၢင်ၽၢၵ်ႇၵႆဝူၺ်း ၸိုင်ႁႂ်ႈမေႃၶဝ်ႈႁဵၼ်း ဢလုၵ်ႉဢၸွႆး ပေႃႈၵပ်းမႄႈမီး ၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ႉၽိူင်းမၼ်းတႃႉ ၵူဝ်လႆႈတူၵ်းလူမ်ၼွင်ယွၼ်းၶၢႆဢုင်ႇ မုၼ်တၶူဝ်းၵေႃႈ ပဵၼ်မႄႈႁဝ်းၼႆႉ ႁႃဢီႈသင်တႅၵ်ႈၼိူင်း မဝ်ႇႁိုဝ်မီး။ သုတ်းတီႈတၢႆၽၢတ်ႇလုၵ်ႈလၢင်းယဝ်ႉပႆယဝ်ႉ ႁဝ်းတိုၵ်ႉသူတိူင်ႇၶၼ်ၶယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇႁိုဝ်ၵေႃႈ ၼႅတ်ႈတိူင်ႇၵၢဝ်ႇႁႃ ၽြႃးၶုၼ်ပေႃႈတင်းမႄႈမႃးၵုမ်းမႃးၵႅမ်ႈၼႆၼေႃႈ။ သင်ဝႃႈ ၸဝ်ႈၵူၼ်းသမိူင်းတူၵ်းမႃး မွၵ်ႈမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႇႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႇၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ သွင်ဝႃႈ ပူၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သုတ်းတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသဵတ်ႈထၵိတ်ႉ ထိင်းဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မၢၵ်ႈပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ၼႆႉၼေႃႈ။ တူၺ်းၶႃႈ လုၵ်ႈၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ သေမၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉဢိၵ်ႇယႂ်ႇ ၽႂ်ၵေႃႈယေႃးဝႆႈဝၢၼ်သႃႇၼႆၼေႃႈ။ သိုပ်ႇတီႈတမ်ႇၼူတ်ႇတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဢၼ်ၵူႈၼႃႈ ၵႅၼ်ႇၼမ်မႃးၼွင်ႉ။ ၸဵမ်တီႈသြႃႇတေႃႇၶမ်း ၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သုတ်းတွင်း တိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်း သဵတ်ႈထၵိတ်ႉ ထိင်းၼမ်ႉထိင်းလိၼ်ၼႆၼေႃႈ။ ၸဵမ်တီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ ၸဵမ်ဢၼ်ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ၶႆႈလွႆးလွႆး ၵွႆးလၢတ်ႈၸူးဢထူး ၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်ဢၼ်ႁူင်းမေႃႁူင်းဝၢၼ်း ၵေႃႈႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႉၵုင်ႇ ဢဝ်ႁုင်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းမိူဝ်ႈ ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶမ်းမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်း တူၼ်ႈယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶမ်းမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ ႁူဝ်ဢူၼ်ႈပိုၼ်ႉတိၵ်း ႁူဝ်လဵၵ်းပိုၼ်ႉဝႆႉ ႁူဝ်ၶႅင်ပိုၼ်ႉၸင်ႇတႅၼ်း ႁူဝ်ၶႅၼ်ႇပိုၼ်ႉၸင်ႇႁႅမ် ႁူဝ်ၶႆႈဢမ်ႇၼွၼ်း ႁူဝ်ၶွၼ်ႈဢမ်ႇလိုဝ်ႈ ႁၵ်ႉၵၼ်ယႃႇလိုၼ်း မိုၼ်ႇၵၼ်ယႃႇလုၼ်း ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီး ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ မိူင်းတႆး မိူင်းထႆး မိူင်းၶႄႇ ၼေႇၸပ်းလႅၼ်လိၼ် ၵူႈတီႈၵူႈတၢင်း မဝ်ႇၵႃႈ ၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းလႄႈ ၽူႈလူတူၺ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၼႆလႄႈ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈမျႃႉလႆႈထွၵ်ႈမျွၵ်ႈပၼ် ႁႂ်ႈၸဵဝ်းလႆႈယူႇလီ ၸဵဝ်းလႆႈမၢၵ်ႈမီး သုၼ်လၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ လႆႈမီးၽွင်းယၢမ်း ႁဵတ်းဢၢင်ႈသၢင်ႈပွင်ဝႆႉ သၢင်ႈပႃႇရမီႇဝႆႉ ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင်ဝႆႉ ဝၼ်းမိူဝ်ႈၼႆႉ လိူၼ်ၼႆႉ ပီၼႆႉ ၸၢတ်ႈၼႆႉ ပၢၼ်ၼႆႉ တႅဝ်ၼႆႉၵႂႃႇၼႃႈ ယူႇလီမၢၵ်ႈမီးလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ၼႂ်းၵမ်းၼႆႉ သမ်ႉလႆႈသူးတွင်းပၼ် မႄႈၸဝ်ႈမႄႈၼၢင်းႁေႃၶမ်းႁဝ်းၶႃႈၼႆႉ ႁႂ်ႈပေႃးလႆႈယူႇငမ်းၶျၢမ်းသၢၼ်ဝၼ်းၼၼ်ႉ ႁႂ်ႈလႆႈႁွတ်ႈႁူငိုၼ်းႁူၶမ်း ႁူသႅင်ႁူၶမ်းသေၵမ်းတီႈၶႃႈ။ ၼႆႉၵေႃႈ ၽႅဝ်ထိုင်ဝၼ်းထီႉ 12 သိင်ႁႃ ၽႂ်ၵေႃႈလပ်းတႃမိင်းမိင်း ၶုၼ်ၼၢႆးၸၢႆးယိင်း လႆႈသူးတွင်းပၼ် သူးတိူင်ႇႁႂ်ႈဢၼ်မႄႈၽႃႉပၢင်ႁဝ်း လႆႈယူႇပျေႃႇၽွင်းမိူဝ်ႈယၢမ်းၼၼ်ႉ ၸိုင်ႁႂ်ႈဢၼ်သၢၵ်ႈတၢၼ်းမႄႈၼၢင်းၸဝ်ႈႁဝ်းၶႃႈ ၵိုၵ်းၶဵင်ႇပီမိူင်း ႁႂ်ႈဢၼ်ယူႇပျေႃႇၵိၼ်ၸႃႇ ဢၼႃႇၵၢၼ်ၵၢင်း မႄႈၼၢင်းၸဝ်ႈႁဝ်းၶႃႈ သဝ်းၸမ်ႁေႃႁိူင်း ၸိုင်ႁႂ်ႈတူဝ်လႄႈၸႂ်လႆႈၶျၢမ်းသႃႇ သၢၵ်ႈတၢၼ်းႁႂ်ႈပေႃးတေႃႇၵမ်ႇၽႃႇ ယႃႇယၢၼ်ပႅတ်ႈႁဝ်းၶႃႈသေပွၵ်ႈသေပၢၼ်ၼႆၼေႃႈ။ ႁႂ်ႈဢၼ်ဢႃႇယုယၢဝ်းယိုၼ်း တိုၼ်းၶႃးထႅင်ႈၸၢင်ႈလုၵ်ႈၸဝ်ႈလၢၼ် ပၢၼ်မိူဝ်ႈလဵဝ်ၼႆႉ ႁဝ်းၶႃႈၸုမ်းလုၵ်ႈဝၢၼ်ႈလုၵ်ႈၼႃး လႆႈသူႇတိူင်ႇပၼ်ၼႃႇၸေး။ မိူဝ်ႈၵိၼ်ၵေႃႈယႃႇတုၵ်ႉ မိူဝ်ႈလုၵ်ႉၵေႃႈယႃႇယၢၵ်ႈ ယေႃးၵႃႇ ယႃႇလႆႈထိၼိၵ်ႈၸၢၵ်ႈ ၶျၢမ်းသႃႇယဵၼ်ၸိုၼ်ႈၵတ်းၼႄ ၸိုင်ႁႂ်ႈၽေးၵတ်းၵၢင် မႄႈၶမ်းၸဝ်ႈၼၢင်းသီႇတၵဵတ်ႇ ၸႂ်ၸိုၼ်ႈသၢၼ်သီ ပဵၼ်တီႈႁဝ်းၶႃႈၵိူဝ်လီၼႆၼေႃႈ။ ဢေႃႈၶႃႈ ၼႆႉၼႆႉပဵၼ် မုၵ်ႉၸုမ်း ၼုမ်ႇႁၢႆးၸၢႆးယိင်း ငဝ်းလႅင်းသႅင်တႆး မိူင်းမႄႈႁွင်ႇသွၼ်ႁဝ်းၶႃႈ ၸင်ႇတၢင်းလႆႈမႃးမီးတင်း ဢၼုၺႃႇတ ထမ်ႇမဝႃႇၸႃႇ ၶေႃႈၸိုၼ်ႈၵႂၢမ်းသႂ်ႁဵဝ်လႄႈ ၵေႃႉသေႇတီႇဢေႃး ပဵၼ်ႁူဝ်ၼႃႈၸၢတ်ႈတႆးႁဝ်းၶႃႈ ၸိုဝ်ႈႁွင်ႉဝႃႈ သြႃႇသူဝ်း ဢိၵ်ႇပႃးၶႃႈႁဝ်းၶဝ် မႄႈမေႃမူးလႄး ၼၢင်းယိင်း ႁဵဝ်လႄႈ ၸင်ႇတၢင်းလႆႈမႃးလူႇတၢၼ်း ဢၼ်ပဵၼ် ၶေႃႈၵႂၢမ်းၸိုၼ်ႈၵႂၢမ်းသႂ် တီႈဢၼ် ၸဝ်ႈမႄႈႁဝ်းၶႃႈၼႆႉ ႁႂ်ႈပေႃးလႆႈယူႇငၢမ်းၶျၢမ်းသႃႇ ဢႃႇယုယိုၼ်းယၢဝ်း ႁႂ်ႈလႆႈ 120 ပၢႆပီ ႁႂ်ႈလႆႈယူႇလီၵိၼ်လီ ၵတ်းယဵၼ်ႁိၼ်းၼွၼ်း ၵူႈၸဝ်ႉၼႂ်ဝၼ်းၶမ်ႈသေၵမ်းတီႈၶႃႈ။ မႂ်ႇသုင်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုင်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင် လႅၼ်သင်ႇၶႃႇ ရႁၢၼ်းၸဝ်ႈ သင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႅင်းၽူင်း ပေႃးၶႂ်ႈလီဝႃႈ ဢိၼ်ႇထႃႇၼႅတ်ႉ ပေႃးၶႂ်ႈလီဝႃႈ ၵႂႃႇလူထွမ်ႇငိၼ်းတူၺ်း ၸွမ်းတိတ်းတၢမ်းလႆႈ တီႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ႁဝ်းၵေႃႈလုတ်ႈဝႆႉၼႂ်းၽူင်းႁဝ်းသေလႄႈ ၵႂႃႇတီႈလႂ် ၵႂႃႇႁဵတ်းႁႆႈႁဵတ်းသူၼ် ၵႂႃႇတႃႇပႆတၢင်း တီႈလႂ်လႅင်းၽူင်း ပေႃးၶႂ်ႈလီ ႁဝ်းၵေႃႈတၢင်ႇလႆႈထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်ႉၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်ႉ တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼင်ႇႁိုဝ် ၽႃႇသႃႇ ၽိင်ႈထုင်း တၢင်းလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶိူဝ်းတႆးႁဝ်း တေလႆႈၽႄလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း လုၵ်ႈလၢၼ်ပီႈၼွင်ႉတႆး မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်း ဢမ်ႇလႆႈၵိူတ်ႇၼိူဝ်ၼႃႈလင်လိၼ်မိူင်းတႆး ယူႇၸွမ်းၽႃႇသႃႇလႂ် ဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ၼင်ႇႁိုဝ်တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မီးၸႂ်ႁၵ်ႉၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် ၵူၼ်း 10 ၵူၼ်း ပၢၼ် 10 ပၢၼ် ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၸႂ်လဵၵ်ႉ ၶေႃၶုမ်ဝၼ်းမိူဝ်းၼႃႈ လိူဝ်သေပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပဵၼ်ပေႃႈၵူၼ်းမႄႈၵူၼ်း လႆႈႁဵတ်းႁၢင်ႈသၢင်ႈပွင် ႁိူၼ်းယေးပီႈၸေး ငိုၼ်းၶမ်းဝႆႉပၼ်ယဝ်ႉ တီႈတၢင်းဢယေးယႂ်ႇၼႃႇၵေႃႈ ၽိင်ႈထုင်း တၢင်းယဵၼ်ႇငႄႈၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်ၵႂၢမ်းဢေႃႈၵႂၢမ်းၶႃႈ ၶႅၼ်းတေႃႈႁဝ်းၶႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈသိုပ်ႇသၢၼ်တိုဝ်ႉၵမ်ဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း တၢင်းလီ တၢင်းၵႅတ်ႇ တၢင်းၵတ်ႉ တၢင်းၶႅၼ်ႇ တၢင်းလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းၸွမ်းၵၼ်။ ဢၼုမေႃးတၼႃႇ သႃႇထု ၸူမ်းသိူဝ်းၸွမ်း ၼုမ်ႇႁၢႆးၸၢႆးယိင်း ၸိူဝ်းၸႃႉလႆႈတွႆႇဢဝ် ၶႅၼ်ပေႃႈၶႅၼ်မႄႈ ၽူဝ်လႄႈမေး မေးလႄႈၽူဝ် လုၵ်ႈလၢင်းလုၵ်ႈလၢၼ် ၼႂ်းဝၼ်းမိူဝ်ႈၼႆႉ လႆႈထပ်းထႅင်ႈ တၢင်းႁၵ်ႉတၢင်းပႅင်း တီႈပွင်ႇၸႂ်ၵၼ်ၶိုၼ်ႈ။ မိူဝ်ႈပူၼ်ႉမႃး ဢမ်ႇဝႃႈပဵၼ်ႁူဝ်ဝၼ်း ႁူဝ်လိူၼ် ႁူဝ်ဝူင်ႈ ႁူဝ်ပီ လႆႈၽိတ်းလႆႈပိူင်ႈ လႆႈႁိုင်လႆႈၵိူင်း တေႃႇၵၼ်မႃး ၵဵဝ်ႇၸႃႉဝၼ်းမိူဝ်ႈၼႆႉ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇပၼ်ၵၼ်သေလႄႈ လႆႈပႃးဢဝ်ၽူႈပဵၼ်မႄႈ လႆႈပႃးဢဝ်ၽူႈပဵၼ်ပေႃႈ ၵေႃႈမီးၵုင်ႇမီးမုၼ် လႆႈၵိၼ်ၶဝ်ႈၵိၼ်ၼမ်ႉ လႆႈၵိၼ်ၶဝ်ႈႁူမ်ႈၽိူၼ် လႆႈတူၺ်းလိူၼ်ႁူမ်ႈႁူၺ်ႈ လႆႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ႇ သူင်ႇတၢင်းႁၵ်ႉတၢင်းပႅင်း တီႈမီးတၢင်းမဵတ်ႉတႃႇတေႃႇၵၼ် ဢမ်ႇလႆႈဢထၢင်ႇယႂ်ႇတေႃႇၵၼ်သေလႄႈ ၸၢတ်ႈဢွၼ်လႄႈပၢၼ်ၵူၼ်း လႆႈၵိူတ်ႇမႃးပဵၼ်ပေႃႈမႄႈလုၵ်ႈၵၼ် ၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉတိုၵ်ႉလႆႈယူႇပႃႈတႂ်ႈႁူမ်ႈငဝ်း ပေႃႈမႄႈၸဝ်ႈၵျေးၸူး၊ ၸိူဝ်းၸႃႉဢမ်ႇလႆႈယူႇပႃႈတႂ်ႈႁူမ်ႈငဝ်း ပေႃႈမႄႈၸဝ်ႈၵျေးၸူးယဝ်ႉၼႆၵေႃႈ ၽူႈမီးၵုင်ႇမီးမုၼ် ပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူး လူႉႁၢႆတၢႆပႅတ်ႈႁဝ်းၵေႃႈ ယႃႇပေလိုမ်းၶႃႈ။ ဝၼ်းလႂ် မိူဝ်ႈလႂ် လိူၼ်လႂ် ဝူင်ႈလႂ် ပီလႂ် တၢင်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၶဝ်ဝႃႈဢွၵ်ႇဝႃႈဝႃႈ ပိူၼ်ႈမီးပွႆးၸႃႇၵဝႃႈ ၸႃႉၸိူဝ်းၼႆႉ ပိူၼ်ႈမီးပွႆးလိူၼ်ႁႃႈဝႃႈ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ လူႇၵၢပ်ႈဢပၼ် ဢမ်ႇၼၼ်ၵေႃႈ မွင်ပၢတ်ႈ ဢမျၢတ်ႈၼမ်ႉတွၼ်း တီႈႁဝ်းႁဵတ်းမႃးႁႃလႆႈ ဢမ်ႇဝႃႈႁဝ်းပဵၼ်လုၵ်ႈၵိၼ်ၸၢင်ႈ ပဵၼ်ၵူၼ်းၵႃႉၶၢႆၶူဝ်းၵုၼ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး ၶုၵ်းၸႂ်လႆႈၶႆႈၸႂ်ထိုင် ၽူႈမီးၵုင်ႇမီးမုၼ် ပေႃႈမႄႈၸဝ်ႈၵျေးၸူး ဢၼ်မီးၵုင်ႇမီးမုၼ် ပၼ်ဢသၢၵ်ႈသၢႆၸႂ် ၵႃႇယ ဝၸီႇ မၼေႃးၵမ်ႇ ႁဵတ်းႁႂ်ႈႁဝ်းလႆႈပဵၼ်ၵူၼ်းမုၼ်းပဵၼ်ႁၢင်ႈ ယူႇလႆႈၵူႈမိူဝ်ႈၵူႈဝၼ်းၼႆႉၼႆၵေႃႈ ၶႂ်ႈတွပ်ႇတႅၼ်းၵုင်ႇၵူၼ်းမုၼ်ငဝ်းၼႆၵေႃႈ ၼပ်ႉတွၵ်ႇႁႃဝၼ်းလီဝၼ်းမျၢတ်ႈဝၼ်းထုၼ်း ႁၢင်ႈႁႅၼ်းဢဝ်ၶဝ်ႈသွမ်းၽၵ်းသွမ်း လူႇၵၢပ်ႈဢၢပ်ႈတီႈၵၢၼ်တီႈၵျွင်း ႁႂ်ႈပဵၼ်သွမ်းဝၼ်းသေလႄႈ ၸွမ်းသိုပ်ႇသူင်ႇပၼ် ၵုသူဝ်ႇၽွၼ်းလီ ၽူႈမီးၵုင်ႇမီးမုၼ် တေႃႇႁဝ်း ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး ၵူႈၸိူဝ်ႉၶိူဝ်း ၵူႈၽႃႇသႃႇ တီႈလႆႈၼပ်ႉယမ်ၵုင်ႇၵူၼ်း မုၼ်ငဝ်း ပေႃႈမႄႈၸဝ်ႈၵျေးၸူး ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ဢေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ပုၵ်ႈၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ မႃးၵုမ်ႈၵွမ်ႈၼွမ်းဝႆႈ မိူဝ်ႈၼႆႉ ဢဝ်ၽႂ်ၸပ်းတဵၼ်းတႆႈလႆႈၼေႃႈ။ ပေႃႈမႄႈလုၵ်ႈ တေပွင်လေႃးၵၼ် ၼင်ႇႁိုဝ်တၢင်းႁၵ်ႉတၢင်းပႅင်း တၢင်းၼႃႈႁိူၼ်းတႃယေး ဢၼ်ဝႃႈၼၼ်ႉ တေဢမ်ႇလႆႈၽိတ်းလႆႈပိူင်ႈ တေဢမ်ႇလႆႈႁိူင်းလႆႈၵိူင်း တေဢမ်ႇလႆႈမိူၵ်ႈလိူင်ႇတေႃႇၵၼ်။ ပေႃႈမႄႈလုၵ်ႈ ပွင်ႇၸႂ်တၢင်းပဵၼ်ယူႇ တၢင်းႁဵတ်းတၢင်းႁၢင်ႈ တၢင်းသၢင်ႈတၢင်းပွင် တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆတေႃႇၵၼ် ၼင်ႇႁိုဝ်တၢင်းႁၵ်ႉတၢင်းပႅင်း မဵတ်ႉတႃႇတြႃး တေၶိုၼ်ႈယႂ်ႇမၼ်ႈၵိုမ်းၸွမ်းၵၼ်ၵႂႃႇၼႃႈ။ ပေႃႈမႄႈလုၵ်ႈ သူးတွင်းထိုင် ႁူမ်ႈႁွမ်းပွင်ၵၼ် ပဵၼ်ဢၼ်ၶႅမ်ႉလီတွၼ်းၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ႁႂ်ႈဢဝ်လႅမ်ႈၸေႈၽိူၵ်ႇၼေႃႈ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ပေႃႈမႄႈလုၵ်ႈၼေႃႈ ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ၵႂႃႇၵုမ်ႈၵွမ်ႈၼွမ်းဝႆႈ ႁဵတ်းၵၢၼ်လီၵွင်းမူးၵုသူဝ်ႇ တီႈၵျွင်းဝတ်ႉၽြႃးသိင်သေလႄႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇဝုၼ်ႇပုၼ်ႈၽွၼ်း တေဢဝ်မႃးၽႂ်ၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ပုၵ်ႈၸေႃႇၵူဝ်းၵႂၢႆႇတႆႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇ ၼမ်းၵၢမ်ႇၵျူဝ်းၸတႃႇဝႃႇသၼႃႇ သဵၼ်ႈတၢင်းၽၵ်းတူၵၢၵ်ႇသေႃး ၼင်ႇႁိုဝ်တေၽုၺ်ႇပၼ်ႁႂ်ႈႁဝ်းၶႃႈ ၼမ်းၵၢမ်ႇၵျူဝ်းၸတႃႇဝႃႇသၼႃႇ ပႃႇရမီႇ တေလႆႈႁူပ်ႉထူပ်း ငိုၼ်းၶမ်းပိတ်ႉၸေးၼမ်လိူင်ႇၵႂႃႇၼႃႈ။ ဢဝ်ၽႂ်ၸပ်းတဵၼ်းတႆႈလႆႈ ဝၼ်းတၼင်းလႃး ဝၼ်းၸၼ် တီႈ 14 ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ။ ယဝ်ႉၵေႃႈ ပၢႆဢမ်ႇပေႃးထႅင်ႈပုၼ်ႈၼိုင်ႈ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉမိူဝ်ႈၼႆႉ ပိူၼ်ႈတေဝႆႉတႆႈၵၼ် ၼႂ်းဝၼ်းလိူၼ် 8 တုတိယလပ်း လိူၼ် 8 တုတိယ တေလွင်ႈ 15 ၶမ်ႈ သိုဝ်ႈတၢင်းဝၼ်းပွၵ်ႉတႁူး ဝၼ်းပုတ်ႉတီႈ 16 ဝၼ်းၼၼ်ႉတေပဵၼ်လိူၼ်လပ်း ႁူၺ်ႈဢွၼ်တၢင်းသုတ်း ၼႂ်းဝႃႇ 2566 ဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်းဢၼ်ဝႃႈၼၼ်ႉ ၽိင်ႈထုင်းၸိူဝ်ႉၶိူဝ်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ဢၢင်ႈဢၢၼ်း လဵၼ်းဢၢၼ်း ယိူင်းမၢႆႁဝ်း ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵႂႃႇၼႃႈ။ လိူၼ်လပ်း ပိူၼ်ႈလႄႇၵၼ် ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၵူၺ်းၼႃႇဝႃႈ ပေႃးပဵၼ်လိူၼ်လပ်း ၶိူဝ်းတႆးႁဝ်း တီႈပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်းၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ၸိူဝ်းၸႃႉဝႃႇသၼႃႇပိူၵ်ႇ ဝႃႇသၼႃႇထိူၵ်ႈ ၵုသူဝ်ႇပိူၼ်ႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈပႃးၵၼ်ၵႂႃႇ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းသေလႄႈ လွႆၵျူဝ်းၵျူဝ်းပိူဝ်ႈပႅတ်ႈ ၼႂ်းဝၼ်းလိူၼ်လပ်း လိူၼ် 8 တုတိယ တေၵႂႃႇလပ်းပွၵ်ႉတႁူး ဝၼ်းပုတ်ႉတီႈ 16 ဝၼ်းၼၼ်ႉပဵၼ်ဝၼ်းႁူဝ်ဢွၵ်ႇပႃး။ ၸိူဝ်းၸႃႉပဵၼ်ယေႃးၵႃႇၼႃႇ ၼၢမ်ႇၵၢမ်ႇၵျူဝ်းၸတႃႇ ဝုတ်ႉၵၢပ်ႈဢူၼ်ပိူဝ်ႉ၊ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉ ၼၢမ်ႇၵၢမ်ႇၵျူဝ်းၸတႃႇ ႁဵတ်းတေႃႇၵေႃႈမၼ်း သၢင်ႈတၼ်းယၢၼ်ၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ႁဵတ်းၵၢၼ်ဝၼ်းလႆႈလိုဝ်ႈဝူင်ႈ ႁဵတ်းၵၢၼ်ဝူင်ႈလႆႈလိုဝ်ႈလိူၼ် ႁဵတ်းၵၢၼ်လိူၼ်လႆႈလိုဝ်ႈပီ ပီတင်းပီ ပေႃးလႆႈၸွၼ်ႈၵိၼ်ၸွၼ်ႈယူႇ လႆႈႁိမ်လႆႈၵူႈ ပီႈပီႈၼွင်ႉၼွင်ႉ မႃးၵိၼ်မႃးၸႂ်ႉ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း မၼ်းဝဝ်းမၼ်းမွင် တူၵ်းထွင်ႇယူႇၸွမ်းၽႃႇသႃႇလႂ် ဝၢၼ်ႈလႂ် ၶၢႆႉၼႃႈၵၢၼ် ၶၢႆႉယဝ်ႉၶၢႆႉထႅင်ႈ ၵေႃႈဢမ်ႇမီးတၢင်းလီ ၵေႃႈဢမ်ႇမီးတၢင်းမၢၵ်ႈမီးတူဝ်ႈတွၼ်း။ ၼႃႈၵၢၼ်ၵေႃႈ ၵမ်ႈပိူၼ်ႈငိတ်ႈႁဝ်းဝႃႈ ၵမ်ႈပိူၼ်ႈပေႉၵိၼ်ႁဝ်းဝႃႈ ငိတ်ႈဢဝ်ၵႃႈဢဵၼ်ၵႃႈႁႅင်းႁဝ်းဝႃႈ ပေႉၵိၼ်ႁဝ်းဝႃႈ ႁဵတ်းၵၢၼ်တင်း 24 ၼၢႆႇ ဢူဝ်ႈ ၸၢႆႇၶႄႇၵႃႈႁႅင်းႁဝ်း ႁႅင်းလဵဝ် 12 ၼၢႆႇၵူၺ်း ၸႃႉၸိူဝ်းၼႆႉ မၼ်းထိုင်ၽွင်းယၢမ်း ၼမ်ႉၵၢမ်ႇႁဝ်းမၼ်းဢူၼ်ႈမၼ်းပိူဝ်ႉ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်လႆႈမီးလိူၼ်မႂ်ႇ ထိုင်လႆႈမီးလိူၼ်မူၼ်း ထိုင်လႆႈမီးလိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးလိူၼ်လပ်း ပိူၼ်ႈထိုင်ႁႂ်ႈထူၺ်ႈထုတ်ႇထွၼ်ပႅတ်ႈတၢင်းတိမ်ႇလီ မွင်းပွၵ်ႈ ႁဝ်းၵႂႃႇတႃႈပႆတၢင်းဝႃႈ ၵႂႃႇလႄႇပွႆးလႄႇလၢမ်းဝႃႈ ၵႂႃႇႁဵတ်းၵၢၼ်ႁဵတ်းငၢၼ်းဝႃႈ လၼ်ႇတလၢင်းၶူဝ်တလၢင်း ႁိူၼ်းပိူၼ်ႈဝႃႈ တလၢင်း ၵေႃႈၶူဝ်လႆပိူၼ်ႈဝႃႈ ၵႂႃႇလၼ်ႇတလၢင်းႁၢဝ်းသိၼ်ႈႁၢဝ်းသိူဝ်ပိူၼ်ႈဝႃႈ ၸႃႉၸိူဝ်းၼႆႉ ၵႂႃႇၶုတ်းလႆႈဢိင်ႇႁွင်ႈၼမ်ႉဝႃႈ ၸႃႉၸိူဝ်းၼႆႉ။ ၵူၼ်းႁဝ်းၵူႈၵေႃႉၵေႃႈ မီးတေႇဝတႃႇ သြႃႇသမႃး လူလွမ်လုမ်းလႃးႁဝ်းယူႇလူး ၵုင်ႇပေႃႈၵုင်ႇမႄႈႁဝ်း ၸႃႉၸိူဝ်းၼႆႉ။ မွင်းၵေႃႉလႆႈပဵၼ်သၢင်ႇလွင်းမႃး မွင်းၵေႃႉလႆႈပဵၼ်သၢင်ႇ မွင်းၵေႃႉလႆႈပဵၼ်ၸၢင်ႈ ၸႃႉၸိူဝ်းၼႆႉ မွင်းၵေႃႉပဵၼ်ပူႇသိၼ်ၼၢႆးသိၼ် ၼွၼ်းၵၢၼ်ႇၼွၼ်းၵျွင်း ၵူၺ်းၼႃႇဝႃႈ ၵွပ်ႈပိူဝ်ႈလွင်ႈၼႃႈၵၢၼ် တေလႆႈၵႂႃႇႁပ်ႉၵိၼ်ၸၢင်ႈပိူၼ်ႈ ၵႂႃႇၽႃႇသႂ်ႇၺႃးဢတၢတ်ႈပိူၼ်ႈ ပိူၼ်ႈပွႆႇသႂ်ႇၵၼ်ဝႃႈ ၸႃႉၸိူဝ်းၼႆႉ။ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ၊ ပိူၼ်ႈၶႂ်ႈလႆႈႁဝ်း ႁဝ်းဢမ်ႇၶႂ်ႈလႆႈပိူၼ်ႈ ၸႃႉၸိူဝ်းၼႆႉ။ ပိူၼ်ႈၵေႃႈဢဝ်ငိုၼ်းၶမ်းပိတ်ႉၸေးပိူၼ်ႈ ၵႂႃႇၸၢင်ႈႁႂ်ႈပိူၼ်ႈႁဵတ်းသႂ်ႇႁဝ်း ၼႃႇၺႃးဢတၢတ်ႈသႂ်ႇၵၼ်ၼႄႇ ၸႃႉၸိူဝ်းၼႆႉ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ထိုင်ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႇပႅတ်ႈ ၼႂ်းဝၼ်းလိူၼ်လပ်း ၵွပ်ႈပိူဝ်ႈဝႃႈ ႁဝ်းတေလႆႈတဵၼ်းၶွင်တႄႉတႄႉ လႆႈၵႃႇထႃႇတူဝ်တႅမ်ႈတူဝ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း လူင်းဢၢင်းၵေႃႈ တေလႆႈတူၺ်း ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေၵျုၵ်ႉတေမုၼ်းၵေႃႈ တေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ဢွၼ်တၢင်းတီႈတေၵျုၵ်ႉတေမုၼ်း ဢမ်ႇၸႂ်ႈလႆႈဝႃႈ ဢလူဝ်ႇလူဝ်ႇလူဝ်ႇ ႁိူဝ်ႈလႆႈၶႆႈယွႆႉ တိုၵ်ႉၵႂႃႇႁဵတ်းၵၢၼ်မႃးသေလႄႈ ဢဵၼ်ဢၢၼ်းတီႈတေမႃးၵျုၵ်ႉမုၼ်းၵမ်းလဵဝ် ဢမ်ႇပဵၼ်ၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းတီႈတေၵျုၵ်ႉမုၼ်းလႆႈ သြႃႇသမႃးၵေႃႈ တေလႆႈႁဵတ်းႁႂ်ႈမီးသိၼ် မီးသမႃႇထိ မီးပိင်ႇၺႃႇ ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ၵဵဝ်ႇၸႃး ၵႃႇယ တေလႆႈႁႂ်ႈမူတ်းသႂ် ၸႂ်ၵေႃႈ တေလႆႈၸႅတ်ႈၸၢင်ႇ တၢင်းလႅင်းပၢင်ႇ ၸေႇတၼႃႇၼၼ်ႉ တေလႆႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸွင်ႇၵွႆႈၵျုၵ်ႉမုၼ်း ပဝ်ႇၶႃႇထႃႇ သွင်ႇၸႂ်ပၼ် တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး ၶွင်သုင်းသွင်ႇလွၵ်ႇသွင်ႇ တီႈပီႈၼွင်ႉႁဝ်းၶႃႈ လႆႈၵႂႃႇပုၵ်ႈၸေႃႇ ၶွင်တႄႉတႄႉၵၼ် ၸွင်ႇၵွႆႈၵျုၵ်ႉမုၼ်းပၼ် ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈလႆႈဝႃႈ ၵိုင်ႉၵၢင်ႉ လႃႇလီႁဵတ်းလႆႈ ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်းယဝ်ႉ ဢမ်ႇလီဢဝ်ၶျႃႉဝႆႉတီႈတႅမ်ႇ။ ပေႃးၸိူင်ႉၼင်ႇၼၼ် ဢဝ်မႃးတႆႈၵူဝ်းၵွႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း တေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ၵႂႃႇပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈ မႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တေၵႂႃႇတၢင်းၼွၵ်ႈဝဵင်းၵေႃႈ ၵႂႃႇၼွၵ်ႈဝဵင်းဢိတ်းလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ဢႃႇၵူဝ်းၵႂႃႇၼႂ်းဝဵင်းလမ်းပုၼ်းၼေႃႈ ၵႆတၢၼ်ႇလႂ်ၵေႃႈယဝ်ႉၶႃႈ။ ၶွင်တႄႉတႄႉ မၼ်းၸႂ်ႈၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ်ႈ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈပိုလဵၼ်ႈ ၸိူင်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်လီၼပ်ႉယမ်ၵူဝ်းၵွႆႇ ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ယဝ်ႉမဝ်ႇၵႃႈ ႁဝ်းၶႃႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼိုင်ႈၸုမ်ႇ တေလႆႈတဵၼ်းလႅမ်ႈ လႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ ၼၼ်ႉသထေးယူႇႁိူၼ်းၶမ်း၊ လႅမ်ႈၸေႈလိူင်ၸေႈမၢၼ်ႇႁေႃႇဝႆႉ ၼၼ်ႉပိူၼ်ႈႁွင်ႉဝႃႈ မဵတ်ႉတႃႇပႃႇရမီႇ ၼိုင်ႈၵူပ်ႉၵူႈ။ ႁဝ်းတၢင်ႇပၢၼ်ႇတၢင်ႇၽိူၼ် ပုၵ်ႈၸေႃႇမႃးၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း 109 ၶၼ် 8 ပျႃး၊ ၼိုင်ႈၸွႆႉ ၵဝ်ႈၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ။ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼမ်ၵႂႃႇၼႆႉၵေႃႈ ဢဝ်ဢမ်ႇလႆႈ ဢေႇၵႂႃႇၼႆႉၵေႃႈ ဢဝ်ဢမ်ႇလႆႈ။ ၵွပ်ႈပိူဝ်ႈသင်လႃႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၶွင်ၵႃႉၶွင်ၶၢႆ ၵဝ်ၵႂႃႇမႃးပၼ်ဢဝ်မႂ်းလူး တၢၼ်ႇလီၶႄႇပၼ်ထႅင်ႈ 500 တၢၼ်ႇလီၶႄႇပၼ်ထႅင်ႈၸွႆႉ ႁႃၶၼ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ တၢၼ်ႇလီဢဝ်ဢမျၢတ်ႈၵၼ်ၼၼ်ႉ ၼမ်ႉတွၼ်းၵၼ်ၼႆႉ ၼၼ်ႉၼႃႇ ပၢႆပေႃးသဵတ်ႈၵၼ်ထႅင်ႈ ၸိူဝ်းၵၼ်ထႅင်ႈ ၼၼ်ႉပၼ်ပဵၼ်ၶူဝ်းၵုၼ်ႇၵူၺ်းၼႃႇ။ ဢၼ်ၼႆႉ ဢမ်ႇၸႂ်ႈၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ် ၼမ်ၵႂႃႇၼႆႉၵေႃႈ ဢဝ်ဢမ်ႇလႆႈ ဢေႇသေၼႆႉၵေႃႈ ဢဝ်ဢမ်ႇလႆႈ။ ၵွပ်ႈပိူဝ်ႈဝႃႈ ပဵၼ်ၼင်ႇပၢတ်ႈမင်ႇၵလႃႇ တႃႇပီႈၼွင်ႉႁဝ်းၶႃႈ လႆႈပုၵ်ႉၸေႃႇၵူဝ်းၵႂၢႆး 198 198 ဝၢတ်ႇ ယဝ်ႉ ပၢႆပေႃးတေလႆႈ မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း လႆႈၵဵပ်းၼႂ်းလိူၼ်သီႇမူၼ်း။ ၵွပ်ႈပိူဝ်ႈဝႃႈ မၢၵ်ႇၶွၼ်မၢၵ်ႇႁၢၼ် တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လိူၼ်သီႇမူၼ်း ၽူၼ်တေဢမ်ႇလႆႈတူၵ်းသႂ်ႇႁေႁႃ ၼမ်ႉၼၢႆးတေဢမ်ႇလႆႈယူတ်းသႂ်ႇ တီႈႁဝ်းၶႃႈလႆႈဢဝ်မႃးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၽူၼ်တူၵ်းသႂ်ႇယဝ်ႉၼႄႇ ၼမ်ႉၵတ်ႉတၢင်းၵႅၼ်ႇၶွင် မၢၵ်ႇၶွၼ်မၢၵ်ႇႁၢၼ်ၼၼ်ႉ မၼ်းတေဢမ်ႇပူၼ်ႉပၢၵ်ႇ။ ၵူၺ်းၼႃႇဝႃႈ တီႈပီႈၼွင်ႉႁဝ်းၶႃႈလႆႈမႃးၸွမ်း ဢၵျူဝ်းၼမ်ႉတွၼ်းၽွၼ်းလီၼၼ်ႉ လိူဝ်သေပဵၼ်မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ယဝ်ႉၵေႃႈလႆႈၵဵပ်းၺႃးၼႂ်းဝၼ်းလိူၼ်သီႇမူၼ်းယဝ်ႉ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈယွၼ်းတၢင်းမဵတ်ႉတႃႇ တေႃႇသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ မိူဝ်ႈၸဝ်ႈႁဝ်းၶႃႈလူင်းသိမ်ႇဝႃႇသၢမ်လိူၼ် ယွၼ်ႉၽိတ်ႈပၢင်းဢဝ် မၢၵ်ႇၶွၼ်မၢၵ်ႇႁၢၼ် ၵႂႃႇၸုၵ်းမုၼ်းၼႂ်းသိမ်ႇထႅင်ႈဝႃႇသၢမ်လိူၼ် ၸုၵ်းမုၼ်းပဝ်ႇၵႃႇထႃႇသွင်ႇၸႂ်ယဝ်ႉ ၸင်ႇၵွႆႈဢဝ်မႃးႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆးၵၼ်။ ဢၼ်ၼၼ်ႉဢမ်ႇလႆႈသိုဝ်ႉ ဢၼ်ၼၼ်ႉဢမ်ႇလႆႈၶၢႆၶႃႈ။ ပုၵ်ႉၸေႃႇၸွမ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ယဝ်ႉၵေႃႈ တေလႆႈမၢၵ်ႇၶွၼ်မၢၵ်ႇႁၢၼ်မႃးၸွမ်း။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် လႆႈဢၢပ်ႇလႆႈတႆႈ ၼႂ်းဝၼ်းလိူၼ်လပ်းယဝ်ႉ ၸိူဝ်းၸႃႉပဵၼ်ၼႃႇ ဢူဝ်ႈ တၢၼ်ႇလီလႆႈတၢႆသဵင်ႈၵမ်သုတ်းမုၼ် မၼ်းၵေႃႈမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈတေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်းၵေႃႈ တေယူႇလီမၢၵ်ႈမီးၵႂႃႇၼႃႈ တေဢမ်ႇလႆႈလူႉလႆႈသုမ်း။ ဢမ်ႇဝႃႈၼႃႈႁိူၼ်းတႃယေး ၸီးပႃးယေးၵေႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ ၵူၼ်းၵူၼ်းၶိုၼ်ႈၶိုၼ်ႈ ဢမ်ႇၸိုၼ်ႈဢမ်ႇသႃႇ 3 ဝၼ်းလီ 4 ဝၼ်းၶႆႈ 3 ဝၼ်းၵေႃႈၶႆႈႁႆႈ 4 ဝၼ်းၵေႃႈၶိုၼ်းလီ ၸႃႉၸိူဝ်းၼႆႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇႁဝ်း မိူဝ်ႈၵေႃႈလဵၵ်ႉၼႄႇ မိူဝ်ႈၸၢတ်ႈပူၼ်ႉမႃးၼႄႇ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၽိတ်းၽိတ်းပိူင်ပိူင် ႁိူင်းႁိူင်းၵိူင်းၵိူင်း မိူၵ်ႈမိူၵ်ႈလိူင်ႇလိူင်ႇ ပေႃႉပေႃႉႁႅမ်ႁႅမ်ငႅၼ်းငႅၼ်း ဢမ်ႇဝႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းပဵၼ်ဝူတ်ႈပဵၼ်ၵၢမ်ႇတင်းသဵင်ႈ။ ပေႃးၸိူင်ႉၼင်ႇၼၼ် ထိုင်ၽွင်းယၢမ်းႁဝ်းၶုၵ်းၶူၼ်ႉဝူၼ်ႉလႆႈယဝ်ႉဝႃႈ ဢႃးလူဝ်း မိူဝ်ႈပူၼ်ႉမႃးၵေႃႈပိူင်ႈၵႂႃႇယဝ်ႉ မိူဝ်ႈပူၼ်ႉမႃးၽိတ်းၵႂႃႇယဝ်ႉ တေမူၼ်ႉမေးယဝ်ႉၼၼ်ႉ ပိူၼ်ႈႁႂ်ႈမူၼ်ႉမေးလႆႈ ယွၼ်းတၢင်းမဵတ်ႉတႃႇ ထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း တႂ်ႈဝၼ်းလိူၼ်လပ်း ယဝ်ႉၵေႃႈ ဢဝ်လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၼေႃႈ။ ပေႃးၸိူင်ႉၼင်ႇၼၼ် လမ်းပုၼ်း တၢင်းလမ်းပုၼ်း မီးႁႂ်ႈပုၵ်ႉၸေႃႇၵူဝ်းၵႂၢႆးတီႈလဵဝ် တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇတီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉၼေႃႈ ပေႃးၺႃးၾႆးၶဵဝ်ၾႆးလႅင်ၼၼ်ႉၶႃႈ။ ပူၼ်ႉတီႈၼၼ်ႈၵႂႃႇၵေႃႈ တေၵႂႃႇၺႃးတၢင်းၽႄ တီႈၵျေႃႇလႄႇ တေမီးၾႆးလႅင်ၽႅပ်ႉမႅပ်ႉ ပူၼ်ႉၾႆးလႅင်ၽႅပ်ႉမႅပ်ႉ တီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းၽၢႆႇၶႂႃ တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် တီႈၼၼ်ႈၼႃႇ ပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင်ႉ ဝၢၼ်ႈၵျေႃႇလႄႇ ပုၵ်ႉၸေႃႇၶွင်တႄႉတႄႉလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈၼႆႉ တီႈၼမ်ႉမေႃႇ 20 ဝႃး ၵူၼ်းတေၵိုၼ်းၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵႂႃႇပုၵ်ႉၸေႃႇၵေႃႈ ၵႂႃႇထၢမ်ႁႃမႄႈသၢႆၸႂ်ၼေႃႈ တီႈႁိမ်းၼမ်ႉမေႃႇ 20 ဝႃးၼၼ်ႉ ပီႈၼွင်ႉႁဝ်းၶႃႈ။ ၼမ်ႉမေႃႇယူႇၼိူဝ်လွႆ ၶုတ်းလူင်းၵႂႃႇ 20 ဝႃး ယဝ်ႉၵေႃႈမီးၼမ်ႉ ပီႈၼွင်ႉႁဝ်းၶႃႈ။ ၸွင်ႇမၼ်းပႅၵ်ႇပိူင်ႈႁိုဝ် ပီႈၼွင်ႉႁဝ်းၶႃႈ ထွတ်ႈထွတ်ႈ မျၢတ်ႈမျၢတ်ႈ ပီႈၼွင်ႉႁဝ်းၶႃႈ ပႃးၵၼ်ၵႂႃႇတူၺ်း ၸိူဝ်းၸမ်ပႆႇလႆႈၵႂႃႇႁွတ်ႈၵႂႃႇၽႅဝ် ၼမ်ႉမေႃႇ 20 ဝႃး ပီႈၼွင်ႉႁဝ်းၶႃႈ ပုၵ်ႉၸေႃႇလႆႈတီႈ မႄႈသၢႆၸႂ် တီႈၶူၼ်ႁူဝ်သီၶၢဝ်ၶၢဝ်ၼၼ်ႉၶႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈၼႆႉ ၵူၼ်းတေၵိုၼ်းၼႃႇ တီႈၼမ်ႉမေႃႇ 20 ဝႃး ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈ တႃႈတွၼ်ႈဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇ ပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ လီႁဵတ်းဢီႈသင်ၶႃႈ ဢမ်ႇလီႁဵတ်းဢီႈသင် မိူဝ်ႈၽုၵ်ႈၶႃႈလူး။ တေလႆႈဢၼ်ၼႆႉၶႃႈ တေတႆႈတဵၼ်းၸွင်ႇတေလီ တေလဵင်ႉၸဝ်ႈတီႈၸွင်ႇတေလႆႈ ၵမ်ႉၶႃႈ လိုဝ်ႈၵႅပ်ႈၼိုင်ႈၼေႃႈ။ ႁဝ်းထွမ်ႇယိၼ်းၵႂၢမ်း ၼမ်ႉၵႂၢမ်း ပေႃႈထဝ်ႈလွၼ်ႉမွၼ်း ၸၢႆးလွၼ်ႉမွၼ်း ၵၢပ်ႈပၢၼ်ၼၼ်ႉ မိူဝ်ႈလဵဝ်ပဵၼ်ပေႃႈထဝ်ႈယဝ်ႉၼေႃႈ။ တေလေႃႇမူၼ်ႈတူၼ်ႈၸႂ် ၶူႈၵူၼ်း ထိုင်ၵုင်ႇၵူၼ်းမုၼ်ငဝ်း မႄႈၸဝ်ႈၵျေးၸူး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈ မႄႈမႄႈ ၸွမ်းၼင်ႇၶႃႈလုၵ်ႈလႆႈၽၢတ်ႇလႆႈယၢၼ်မႄႈၶႃႈမႃးယဝ်ႉၼႆ ၽွင်းယၢမ်းတေႃႈလဵဝ်ၼႆႉၼႆ ၶႃႈလုၵ်ႈၶဝ် ၸင်ႇလႆႈမီးၶေႃႈၵႂၢမ်းတွၼ်ႈထိုင်မႄႈၶႃႈ မီးၼင်ႇၼႆၶႃႈဢေႃႈ။ ၶႃႈလူဝ်ႇယၢၼ်တႆႈပႆၼီႈ ပီႈႁိုင်ၸႂ် ထိုင်သူးတွၼ်းမွၼ်း ၸွမ်ၵျေးၸူး ပေႃႈလေႃးမႄႈၵူၼ်း ထဝ်ႈၵုင်ႇယႂ်ႇ ၸဝ်ႈတင်းသွင် ၽွင်းမိူဝ်ႈဢၼ်မီးႁဝ်းလႆႈယိၼ်း မႅၼ်ႈသဵင်ၶေႃႈၵႂၢမ်း လုၵ်ႈၸၢႆးၼႆႉ ၵဝ်လုၵ်ႈယွၼ်း ႁႂ်ႈပေႃးလႆႈတၢင်းၶဝ်ႈပၢၼ် မွၵ်ႇယွၼ်းဝႆႈသႃႇထု။ ပိၵ်ႉသမ်ႉတူဝ်ဢွၼ်ႇလုၵ်ႈ ဢမ်ႇလႆႈသူတဝ်ႈ ပႆႇလႆႈၶဝ်ႈဝၢၼ်ႈမိူဝ်း ပွင်ႇထွင်ႇၶွပ်ႈၶိုၼ်းသူ။ ၼႆၵေႃႈ တူဝ်လုၵ်ႈဢူႈၸႃႉ ယွၼ်းၵၼ်ႇတေႃးဝႆႈပူႇၸေႃႇ ၼေႃႇသွင်ပေႃႈလွင်ႈၼႆႉ ၵူၼ်းထဝ်ႈ ၸဝ်ႈၶႂၢင် ပွႆႇပၼ်ႁႂ်ႈတူဝ်လုၵ်ႈပေႃး လွတ်ႈၽေးၶဵၼ်ၶႃႈတႃႉၼေႃႈ။ ဢူဝ်ႈ မႄႈဢိူၺ်း မိူဝ်ႈၽွင်းၶႃႈလုၵ်ႈၸၢႆးလႆႈၽၢတ်ႇယၢၼ်မႄႈႁဝ်းၶႃႈမႃးၼႆႉ 10 ပီၵေႃႈဢမ်ႇၵႃး 30 ပီၵေႃႈပူၼ်ႉမႃးယဝ်ႉ။ တႃႇႁဝ်းၶႃႈမႄႈလုၵ်ႈ တေလႆႈယူႇလူၺ်ႈၵၼ်ၼၼ်ႉတႄႉ ပေႃးယင်းဢူႈသိုပ်ႇႁဝ်းၶႃႈယင်းမီးယူႇပေႃးၼႆ ႁဵတ်းႁိုဝ်ၵေႃႈ မၼ်းတေပႄႉၵိၼ်ၼိူဝ်ႁဝ်းၶႃႈမႄႈလုၵ်ႈယူႇၶႃႈမႄႈ။ ၸူးၶႃႈလုၵ်ႈပႆႇလႆႈႁွတ်ႈထိုင်မႄႈႁဝ်းၶႃႈၼႆႉ ၶႃႈလုၵ်ႈႁဝ်းၶဝ် ၶႃႈလႆႈဢဝ်ၶေႃႈၵႂၢမ်းဢၼ်ၼႆႉ တၢင်ႇၶူင်ႇမွၵ်ႇသူင်ႇယွၼ်းၵၼ်ႇတေႃးမႄႈႁဝ်းၶႃႈ ႁႂ်ႈပေႃးလွတ်ႈၽေးလွတ်ႈလၢၼ်ႇသေၵမ်း။ သူၼ်ႇၶႃႈလုၵ်ႈပႆႇလႆႈႁွတ်ႈထိုင်မႄႈႁဝ်းၶႃႈၼႆႉ ၶႃႈလုၵ်ႈ တေယူႇသေတီႈၵႆ သူးတွင်းပၼ်မႄႈႁဝ်းၶႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇသေၵမ်းၶႃႈမႄႈဢိူၺ်း။ သူၼ်ႇၶႃႈလုၵ်ႈပႆႇလႆႈၶိုၼ်းမႃးပွင်ႇထွင်ႇသူ လုၵ်ႈယူႇတီႈၵႆၼႆႉ ယွၼ်းသူးတွင်းမႃးတိူင်ႇပၼ်မႄႈႁဝ်းၶဝ်။ ၽီသဝၼ်ၸဝ်ႈမိူင်းဢၢႆႈၸွမ်း ၵုမ်းထိုင်ပေႃႈလွင်ႈမႄႈၵူၼ်းထဝ်ႈၵဝ်ၶႃႈ ထိုင်ႁႂ်ႈပေႃးလႆႈၶႅမ်ႉၶႃႈၵၼ်ၸိုၼ်ႈယဵၼ်ဢေႃႈ။ မိူဝ်ႈၶႃႈလုၵ်ႈလႆႈလူႇ ပူႇၸႃႇၵၢၼ်တႃႇၵုသူဝ်ႇ တူဝ်ၵူဝ်လုၵ်ႈယၢတ်ႇၼမ်ၼႆၵေႃႈ ယွၼ်းသူးတွင်းမႅင်ႇထိုင်ဝတ်ႉပေႃးၸေး။ ၽေးလွင်ႈသင်ၵေႃႈ ၸိုင်ႁႂ်ႈၵၢင်ႉ ၵေႃႉၵဝ်ၶႃႈပဵၼ်လုၵ်ႈလၢင်းၵေႃႈ ယူႇၸိုၼ်ႈၶျၢမ်းၶျႃႇ ယႃႇၸႂ်လဵၵ်ႉ သွၼ်ၸႂ်မႅဝ်းလႆႈၵၢင်ႉ ယၢၼ်ၶႃႈၼႃႇၼေႃႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်တိုဝ်ႉၵမ်လႄႈ ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈလီဝူၺ်ႇ လီၸင်းလီၸၢၼ်း ဢိမ်ႇမိူဝ်ႇၸၢၼ်း တေႃႇၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၶွင်ပူႇဢွၼ်ပၢၼ်ၼၢႆးလႄႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈပွႆႇပလၢင်ႇ ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ႁႂ်ႈပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ၽူႈမီးၵုင်ႇမီးမုၼ် လႆႈတုၵ်ႉၶယၢပ်ႇၵိၼ်း ၼွၼ်းဢိူၵ်ႇၶီဢိူၵ်ႇယဵဝ်ႈ ယူႇတၢင်းလင် ဢမ်ႇႁႂ်ႈမၼ်းပဵၼ်ၼင်ႇၼၼ်ၼႆလႄႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ ၶႅၼ်းတေႃႈႁႂ်ႈမေႃ မီးတၢင်းမဵတ်ႉတႃႇတြႃး ၶုၵ်းၶူၼ်ႉဝူၼ်ႉထိုင်ဝႃႈ ၵဝ်ပဵၼ်ၽႂ်လႂ်ၼေႃႈ လုၵ်ႉတီႈလႂ်မႃးၼေႃႈ ပေႃႈၵဝ်ၼႃႈတႃပဵၼ်ၼင်ႇႁိုဝ်ၼေႃႈ မႄႈပဵၼ်ၼင်ႇႁိုဝ်ၼေႃႈ ဢမ်ႇၸႂ်ႈလႆႈဝႃႈ ၵဝ်ပဵၼ်ၵူၼ်းမီးပေႃႈမီးမႄႈ ၵဝ်ၵိူတ်ႇဢွၵ်ႇၼႂ်းၵူင်မႆႉဢေႃႈ ၼူၵ်ႉၸွၵ်ႇႁေႃႈၵဝ်မႃး မီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသွင်ၵေႃႉ မီးဝူတ်ႉၵၢမ်ႇတီႈလီတေႃႇၵၼ်သေလႄႈ ၵိူတ်ႇမႃးပဵၼ်ၵူၼ်းမုၼ်းပဵၼ်ႁၢင်ႈ ၼႂ်းၸၢတ်ႈပၢၼ် လႆႈမႃးယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး လႆႈမႃးတႄႇၼႃႈႁိူၼ်းတႃယေး ၸွင်ႇၵေႃႈလႆႈမီးလုၵ်ႈလၢင်း ဢွၵ်ႇမႃးပဵၼ်ယိင်းလႄႈၸၢႆး ၸၢႆးလႄႈယိင်း ပေႃးၸိူင်ႉၼင်ႇၼၼ် ၵုင်ႇၵုၼ်းမုၼ်ငဝ်း ၽႂ်လႂ်ႁူႉၵုင်ႇၵုၼ်းမုၼ်ငဝ်း ၽႂ်လႂ်လႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၵေႃႈတေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ၵူၼ်း ၼႂ်းပၢၼ်ပဵၼ်ၵူၼ်း ၸူမ်းသိူဝ်းၸွမ်းၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ ၸွႆႈၵၼ်ႁဵတ်းဢၢင်ႈသၢင်ႈပွင်သေလႄႈ ပၢၼ်ႁဝ်းလႆႈတုၵ်ႉၶ ၵႃႈပၢၼ်လုၵ်ႈၵေႃႈ ယႃႇပေႁႂ်ႈလႆႈတုၵ်ႉၶယၢပ်ႇၵိၼ်း မိူၼ်ၼင်ႇႁဝ်း ၵႃႈပၢၼ်လၢၼ် ၼင်ႇႁိုဝ်ၶဝ်တေလႆႈမီးပိတ်ႉၸေးၼမ်လိူင်ႇသေလႄႈ တၢင်းယူႇတၢင်းၵိၼ် တၢင်းႁဵတ်းဢၢင်ႈသၢင်ႈပွင် တေလႆႈၶျၢမ်းသႃႇသေႁဝ်းၵေႃႈ ပၢၼ်ႁဝ်းပဵၼ်ပေႃႈပဵၼ်မႄႈၼႆႉ လူဝ်ႇမေႃၶိုင်ပွင်ပၼ် လူဝ်ႇမေႃမီးတၢင်းၵျၢမ်ႇမႃႇၶတ်းၸႂ် ဢၼ်လႂ်ႁဝ်းဢမ်ႇပႆႇမေႃ လွင်ႈမႂ်ႇမႂ်ႇၵေႃႈ လူဝ်ႇႁဵၼ်းႁူႉၶႃႈ လွင်ႈၵဝ်ႇၵဝ်ႇၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်းတေႃႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပိတ်ႉပၢင်မိုဝ်းဝႆႈပၼ်ယဝ်ႉၶႃႈၼေႃႈ။ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၶႃႈ ၵႂႃႇတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ။ ၵႂႃႇတီႈၼွၵ်ႈဝဵင်းၵဵင်းလၢဝ်ဢေႃႈ တီႈမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တီႈမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵရီႇ တီႈပိူၼ်ႈၶၢႆၵရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ မိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈဢေႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်း ဝဵင်းႁႅင်ၶႃႈဢေႃႈ။ ၵႂႃႇတီႈသႅင်ႇႁိူၼ်းၶွင်ၼွင်ႉၼၢင်းပေႇ မႄႈပႃႇရၢင်း သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢတ်ႇၼႃႈၵၢၼ် ဢမ်ႇမီးၶႃႈ ဢမ်ႇၸႂ်ႈၶႃႈၼေႃႈ ဢမ်ႇၸႂ်ႈၶူဝ်းၵုၼ်ႇလူး ပီႈၼွင်ႉႁဝ်းၶႃႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇ တီႈႁိူၼ်းမႄႈထဝ်ႈသႅင်ၶႃႈ။ တီႈသၼ်ယွမ်ႇသၢမ်ပူးၼေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇ ပဵင်းလူင်ဢေႃႈ ၵႂႃႇတီႈပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉ တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းလိူၼ်လပ်း ပုတ်ႉထႁူး ဝၼ်းပုတ်ႉ တီႈ 16 တဵမ်လီၵၢတ်ႇလီၵျႃႉလႃးလႃးၼၼ်ႉၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ႁဝ်းႁူႉတူဝ်ႁဝ်းၵေႃႈလႄႈဝႃႈ ဢလူဝ်း ပီၼႆႉ ပေႉတုၵ်ႉၶယၢပ်ႇၵိၼ်းၼႃႇၼေႃႈ။ ဢလၢင်းၼႆႉၵေႃႈ ထုတ်ႇယဝ်ႉထုတ်ႇထႅင်ႈ ငိုၼ်းတီႈႁွမ်သိမ်းဝႆႉၼႂ်းပၢၼ်ႇငိုၼ်း ထုတ်ႇမႃးလူင်းဢလၢင်းထႅင်ႈ သဵင်ႈၵႂႃႇယဝ်ႉဝႃႈ ၶမ်းမီးထႅင်ႈ 10 ၵျၢပ်ႈ မႃးၶၢႆလူင်းဢလၢင်းထႅင်ႈ သိမ်းသဵင်ႈၵႂႃႇပႅတ်ႈထႅင်ႈယဝ်ႉၶႃႈ။ ၸႃႉၸိူဝ်းၼႆႉ သုမ်းယဝ်ႉသုမ်းထႅင်ႈ ၵွပ်ႈႁဵတ်းလႃႇ ၵွပ်ႈပိူဝ်ႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း မၼ်းတိုၵ်ႉဢူၼ်ႈပိူဝ်ႉ တၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင်ႁဝ်း လွင်ႈပိင်ႇၺႃႇၺၢၼ်ႇသိၼ် ဢမ်ႇပႆႇတဵမ်ထူၼ်ႈ သမႃႇထိ ဢမ်ႇပႆႇၸေႉၸုင်ႇ ပိင်ႇၺႃႇ မၼ်းပႆႇပေႃႇမႃးတၢင်းႁိုဝ်လႅင်း မၼ်းပႆႇမီးတၢင်းပၢႆးဝူၼ်ႉ ဢမ်ႇပေႃႇမႃးၼႂ်းတၢင်းပၢႆးဝူၼ်ႉ တၢင်းႁဵတ်းတၢင်းသၢင်ႈပွင်ႁဝ်း ၼၼ်ႉၶႃႈယဝ်ႉ ပိူၼ်ႈႁွင်ႉဝႃႈ ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း မၼ်းထိုင်ယူႇတီႈလပ်းသိင်ႇၽိတ်းယူႇ တီႈႁဝ်းႁဵတ်းၵႂႃႇ ၺႃးပိူၼ်ႈပႅတ်ႉပိူၼ်ႈလႅၼ် ၺႃးပိူၼ်ႈမႃးၵဝ်းပၼ်ဢထၢင်ႇယႂ်ႇ ၵူၺ်းၼႃႇ ႁဵတ်းၵႂႃႇႁဵတ်းမႃး ပဵၼ်တၢင်းဢတိုၵ်းတေႃႇႁဝ်း ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၼၢမ်ႇၵၢမ်ႇႁဝ်းမၼ်းဢူၼ်ႈမၼ်းပိူဝ်ႉ။ ပေႃးၸိူင်ႉၼင်ႇၼၼ် ထိုင်ဝၼ်းလိူၼ်လပ်းမႃး ပိူၼ်ႈထိုင်လႄႇၵၼ် ပူႇၸေႃႇၵူဝ်းၵႂၢႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢွၼ်ႇၵဵဝ်ႇပိူဝ်ႈပႅတ်ႈ ၼင်ႇႁိုဝ် တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ တေလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းဝၼ်းလိူၼ်လပ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ပေႃးမီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တွင်းတဵဝ်းၸိၵ်းႁူဝ်လူင်း ႁႂ်ႈမၼ်းတူဝ်ႈတူဝ်ႁဝ်းၵူႈတီႈ မီးလုၵ်ႈမီးလၢင်း မီးလုၵ်ႈမီးလၢၼ် လုၵ်ႈလဵၵ်ႉလုၵ်ႈလႅင် ဢၢပ်ႇလႆႈတင်းသဵင်ႈ ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တေပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃး ၵူၼ်းၵႆႉၶီၸႂ်ပိတ်းၸႂ်ပွတ်း ၶီၸႂ်လမ်ငၢႆႈ တေႃးသ မေႃးႁ ၼမ်ၼႃႇၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ လိူၼ်လပ်းတႆႈပႅတ်ႈယဝ်ႉၼႆလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး လူဝ်ႇလူဝ်ႇလူဝ်ႇ ယႃႇၸီႇတၢင်းမႆႈ တီႈမၼ်းၼမ်ၼႃႇ မၼ်းတေၶျေႃးလူင်း ၶျေႃးလူင်း ၶျေႃးလူင်းသေလႄႈ ၵမ်းလိုၼ်းသုတ်းမႃး မၼ်းတေပွင်ႇၸႂ်တူဝ်ၸဝ်ႈၵဝ်ႇ တေပွင်ႇၸႂ်ၵေႃႉယူႇႁိမ်းႁွမ်း တေပွင်ႇၸႂ်ၵေႃႉယူႇႁိူၼ်းလဵဝ်ၵၼ် ၵေႃႉယူႇၼႂ်းၼႃႈၵၢၼ်လဵဝ်ၵၼ်။ ဢူဝ်ႈ ၵမ်းၼၼ်ႉၵေႃႈ တေႃးသ မေႃးႁ မၼ်းတေၸဵဝ်းၽၢတ်ႇၸဵဝ်းယၢၼ်ႁဝ်း။ ပေႃးတေႃးသ မေႃးႁ ၽၢတ်ႇယၢၼ်ႁဝ်းယဝ်ႉၵေႃႈ လူဝ်ႇလူဝ်ႇလူဝ်ႇ ယူႇတီႈလႂ်ၵေႃႈလႆႈ ၵႂႃႇၸွမ်းၽႂ်လႂ်ၵေႃႈလီ တၢင်းၶီၼၼ်ႉ မီးႁေပွၵ်ႈ ပီႈၼွင်ႉႁဝ်းၶႃႈ။ ၵူၼ်းတီႈမၼ်းၶီမၼ်းမႆႈ မီးတေႃးသ မေႃးႁ ယူႇတႃႇသေႇ မၼ်းၵေႃႈမိူၼ်ၼင်ႇငဝ်းမႆႉ တီႈဢမ်ႇမီးဝႂ်ၶႃႈ။ ၽႂ်လႂ်ယူႇႁူမ်ႈငဝ်းၵေႃႈ ဢမ်ႇမီးတၢင်းၵတ်းယဵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵူၼ်းမီးတေႃးသ မေႃးႁ မၼ်းမိူၼ်ၼင်ႇတူၼ်ႈမႆႉ တီႈမၼ်းတိုၵ်ႉမီးဝႂ်ယူႇလူး။ ဢလူဝ်း မႆႈၼႃႇ ပိူၼ်ႈယွမ်းပိုင်ႈႁူမ်ႈ ၵေႃႈလႆႈယူႇႁူမ်ႈၵတ်းယဵၼ်လူး လူမ်းထူဝ်းပၼ်ပႃးထႅင်ႈ ၼၼ်ႉၼႃႇလူးၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ။ ၵႂႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလၢၼ်ႉသွင် ၾႆးၶဵဝ်ၾႆးလႅင်ပုၼ်ႉဢေႃႈ။ ႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ ပီႈၼွင်ႉႁဝ်းၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႇလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင် မႄႈၸၼ်ၵဵင်းသႅၼ်ၼႆႉၶႃႈ။ ပေႃးယူႇတၢင်းသၢမ်ၸဵင်ႇၶမ်းၵဵင်းသႅၼ်ဢေႃႈ ၵႂႃႇၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇလႆႈသွင်တီႈၼေႃႈ။ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ယူႇတၢင်းဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ႁႂ်ႈၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ ၶဝ်ႈၵႂႃႇၼႂ်းသွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၵႂႃႇပူႇၸေႃႇလႆႈတီႈၼၼ်ႈ ဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သွႆးတီႈ 3 ၼၼ်ႉၶႃႈ ၵိဝ်ႇတီႈ 3 ၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈဢဝ်ၸုၵ်ႈဢဝ်လၢပ်ႈ ယွၼ်းၸုၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်း သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၼမ်သေဢွၼ်တၢင်းသေၵဝ်ႇ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ၾႆးၸပ်းတဵၼ်းတႆႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 14 ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ တၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃႇဝီႇ လွႆၸၢင်ႉ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းၼူတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉၵဵင်းႁၢႆးၼေႃႈ တေလႆႈၽိတ်ႈမွၵ်ႇလၢတ်ႈပၼ်ၶႃႈ။ မိူၼ်ၼင်ႇပီႈၼွင်ႉလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉတၢင်းမႄႈဢၢႆႇ တႃႈတွၼ်း မိူင်းၽၢင် ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းဝဵင်းႁႅင် ၵႂၢမ်းမႄႈမေႃမူးလေး ပိူၼ်ႈႁွင်ႉဝႃႈသင်ၶႃႈၼၼ်ႉ တီႈပိူၼ်ႈလႆႈႁွင်ႉၵႂႃႇ ပိူၼ်ႈႁွင်ႉဝႃႈ ၵႂၢမ်းတလေႃးမၢၵ်ႇပၢဝ်ႉ ပီႈၼွင်ႉႁဝ်းၶႃႈ။ မၢၵ်ႇပၢဝ်ႉၵေႃႈ မၢၵ်ႇဢုၼ်ၼႃႇ ၵႂၢမ်းတႆးႁဝ်း။ ပိူၼ်ႈဢဝ်ၵွၵ်းမၢၵ်ႇဢုၼ်ႇၼႆႉ မႃးႁဵတ်းပဵၼ်တေႃႇလေႃႇသေလႄႈ သေႇသေႇယဝ်ႉၵေႃႈ ပိူၼ်ႈႁွင်ႉၵိၼ်ၶဝ်ႈၶမ်ႈယဝ်ႉ။ ပေႃးၶၢဝ်းၵတ်း ပိူၼ်ႈၵေႃႈမႃးဢွမ်ၾႆးသေတေႃႇလေႃႇ မၢဝ်ႇသၢဝ်ၵေႃႈ ႁွင်ႉဝႃႈၵၼ်လဵၼ်ႈ ၸႃႉၸိူဝ်းၼႆႉ။ ၵူၺ်းၼႃႇ မႄႈမေႃမူးလေးၼႆႉၵေႃႈ ပိူၼ်ႈပဵၼ်ၸႃႇတိတၢင်းမႄႈႁွင်ႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵႂၢမ်းတေႃႇလေႃႇမၢၵ်ႇပၢဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် ထီႉ 12 ၶႃႈ၊ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 ၵၼ်တေႃႇတေႃႇ လိူၼ် 8 တုတိယ လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 8 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ႁူပ်ႉထူပ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 ၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉငိုၼ်းလႄႈၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ၵဵဝ်ႇၸႃႉၸႃႇတိ တေသိုဝ်ႉဝူဝ်းမႃးလဵင်ႉ ဢမ်ႇလီၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း သိုဝ်ႉသတ်းတၢင်ႇမဵဝ်းလႆႈ ၼႂ်းဝၼ်းမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ သိုဝ်ႉသတ်းလဵင်ႉလႆႈ ငိူင်ႉဝႄႈဝူဝ်းမဵဝ်းလဵဝ် ဝၼ်းပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူၽေး ၵဵၼ်ယႃႉတဝ်ႈၵဝ်ႉ တေႃႇတႃႇတေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇၸဵတ်း ၸိုဝ်ႈဝႃႈ ၽိတ်ႉၸၶယၢမ်း ယၢမ်းပဵၼ်မင်ႇၵလႃႇ တႃႇၶေႉၶိင်ႇ တေလႆႈပေႉယၢၼ်သူ လွင်ႈၽုၵ်ႇသွမ်ႈတႄႉ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းယဝ်ႉ တေပေႉယူႇလီ မၢၵ်ႈမီးၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးထႅင်ႈ။ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၼႆႉ ၸိူဝ်းၸႃႉတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပေႃႈမႄႈလုၵ်ႈ တႆႈပွင်ၵၼ်လီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇ ၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၼႂ်းဝဵင်း လႆႈတီႈသႅင်မေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းဢေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ၶႃႈဢေႃႈ ၵႂႃႇတၢင်းမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင် ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၼေႃႈ။ မိူဝ်ႈၽုၵ်ႈတႄႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 13 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ မိူဝ်ႈၽုၵ်ႈပဵၼ်လိူၼ် 8 တုတိယ လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈ ၼွမ်းဝႆႈလႆႈၶႃႈဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ မွင်သမ်ႉမွင်လွင်ႈ ၵေႃႈတေၸႃႉႁဵတ်းႁႅၵ်ႈလႆႈယူႇ။ ၵူၺ်းၼႃႇဝႃႈ ဢမ်ႇမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇၽူႈယႂ်ႇၵူၼ်းလူင် သြႃႇသမႃး ၽူႈၵႄႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼေႃႈ ၵမ်းပိူၼ်ႈတေႁိုတ်ႉဢဵၵ်ႇသႂ်ႇႁဝ်း ၼၼ်ႉၼႃႇ ပိူၼ်ႈမီးတၢင်းမဵတ်ႉတႃႇတေႃႇႁဝ်း ငိူင်ႉဝႄႈလွင်ႈၼႆႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႇသဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်ႇသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉ သတ်းၵူႈသမ်ႇၵူႈလွင်ႈၼေႃႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵႂၢႆးဢေႃႈ။ ၵႂၢႆးသမ်ႉၶႅၼ်းၼႃႇ ဢမ်ႇလီတေၸႃႉသိုဝ်ႉလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၼၼ်ႉၼႃႇ ၸႃႉၸိူဝ်းၼႆႉ ငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈၼၼ်ႉတႄႉ တႃႇၽုၵ်ႇသွမ်ႈဢဝ်လုၵ်ႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ဢဝ်ႁူဝ်တီႈယူႇၼႂ်းလိၼ် ထူလိၼ်ၶိင်ဢလူ လႆႈလီဢေႃႈ။ လွင်ႈၸႃႉၸိူဝ်းၼႆႉၶႃႈ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် ၼပ်ႉယမ်တေႃႇၵၼ် လႆႈဢေႃႈ ပေႃးလွင်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိူဝ်းၶူၼ် မႃးႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၶႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းလႆႈ ဢမျၢတ်ႈၼမ်ႉတွၼ်း မီးမွၵ်ႈ 7၊ 8၊ 10 ပဵၼ်ၼင်ႇၼႆၶႃႈ။ ၸိူဝ်ႉၸၢတ်ႈတေၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႂၢႆးတႆး ဢဝ်ၸူၵ်ႈဢဝ်လၢပ်ႈ ဝၼ်းတၼင်းလႃႇ ဝၼ်းၸၼ် ထီႉ 14 ၸိူဝ်ႉၸၢတ်ႈတေပူႇၸေႃႇၵူဝ်းၵႂၢႆးတႆး ၼႂ်းဝၼ်းလိူၼ် 8 တုတိယလပ်း ဝၼ်းၽုၵ်ႈ တေႃႇႁူဝ်ဝၼ်းပုတ်ႉ ထီႉ 16 မိူဝ်ႈၽုၵ်ႈၵႂႃႇပူႇၸေႃႇမႃးယဝ်ႉ ၵူဝ်းၵႂၢႆးဝႆႉတီႈၶဵင်ႇၽြႃး မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ။ ပူႇၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵၼ်တေႃႇတေႃႇၶႃႈ ၶွင်တႄႉတႄႉၼေႃႈ။ လႆႈတီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ယဝ်ႉၵေႃႈ မႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းထမ်ႈပႃ ႁူၺ်ႈၽႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ပူႇၸေႃႇလႆႈတီႈၼၼ်ႈ ၶိုင်ပွင်ပၼ်ၸေးၸုင်ယဝ်ႉၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး လႆႈၶႃႈ။ ယႃႇပေၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇၼေႃႈ၊ ႁႂ်ႈၼုင်ႈၶူဝ်းလဵင်းသီၶၢဝ်ဝႃႈ သီလႅင်ဝႃႈ သီၶွင်ႇဝႃႈ မုၼ်ထဝ်ႈမုၼ်ၼုမ်ႇဝႃႈ ၸႃႉၸိူဝ်းၼႆႉ ပဵၼ်ဢၼ်ၶႅမ်ႉလီတေႃႇၼေႃႈ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ဢဝ်ၼမ်ႉမူတ်းၼမ်ႉသႂ် လုပ်ႇၵွၵ်းႁူဝ် ၶိုၼ်ႈၼႃႈၽၢၵ်ႇသၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ မိူၼ်ၼင်ႇပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး လၢင်းၶိူဝ်း ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉ မႃးပူႇၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလၢင်းၶိူဝ်းၶႃႈ တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလီႇၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်း ၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႆႈပၢတ်ႇလႆႈၵေႃႈ ၶႅၼ်းတေႃႈ ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆး ပူႇၸေႃႇၶွင်တႄႉတႄႉမႃးတႆႈ ၼင်ႇႁိုဝ်ႁဝ်းၶႃႈတေၸဵဝ်းလႆႈ ၵိလိတ်ႉၵႄႈၶႆ မူၼ်ႉမႄးတၢင်းပဵၼ်ယူႇႁဝ်း တေလႆႈလီသေဢွၼ်တၢင်းသေၵဝ်ႇ ပၢၼ်ၵူၼ်းႁဝ်း တေလႆႈသၢင်ႈပႃႇရမီႇ တေလႆႈၸၢမ်ၸေးၸိမ်ႇ ပိတ်ႉၸေးငိုၼ်းၶမ်း ၼမ်လိူင်ႇ မိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈငိၼ်းၶႃႈပေႃႈၸေးလေးယဝ်ႉ ၶႅၼ်းတေႃႈၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇသေလႄႈ ၵုသူဝ်ႇၽွၼ်းလီ ႁႂ်ႈပီႈၼွင်ႉႁဝ်းၶႃႈ လႆႈၸၢမ်းတၢင်းယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေး ၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သျႃႇမႃႇ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။